မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 3 ပီ 2026 ၼႆၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ၽွင်းယၢမ်းၵၢင်ၼႂ် 10 မူင်းပၢႆ 15 မိၼိတ်ႉ ၼႆၶႃႈၼႃႇ။ ပႂ်ႉထွမ်ႇတူၺ်းၶၢဝ်ႇၼႆၶႃႈ။ ဢေႃႈ မိူဝ်ႈၼႆႉတႄႉၵေႃႈ တူဝ်တၼ်းယူႇ ဢမ်ႇၸႂ်ႈဝႃႈ တင်ႈၸႂ်တူၵ်းလိုၼ်း။ ၶၢဝ်ႇၵေႃႈ ဢမ်ႇမီးသင်ၼႆၶႃႈ။ တိုၵ်ႉမီးၶၢဝ်ႇ ဢၼ်မိူဝ်ႈၶမ်ႈဝႃး ၸိူဝ်းၼၼ်ႉၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶွင်ၼႆၶႃႈ။ လီသူၼ်ၸႂ်ဝႆႉၼႆၶႃႈၼေႃႈ။ ၶၢဝ်ႇသူၺ်ႇၽီႇမေႇၶႃႈ တႅမ်ႈဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ႁွင်ႉႁူၺ်းၸၼ်ဢဝ် ၸုမ်း TNLA ႁႂ်ႈႁၢပ်ႇၵၢၼ်သိုၵ်းၼႂ်းၸုမ်းၶဝ် လႄႈၵေႃႈ တေပၼ်တႃးငိုၼ်းႁူဝ်လိူၼ်ၼႆၶႃႈၼေႃႈ။ လိူဝ်ၼၼ်ႉဢမ်ႇၵႃး ၸွမ်းဝၢၼ်ႈပီႈၼွင်ႉၸၢဝ်းၶိူဝ်းတဢၢင်း ဢၼ်မီးယူႇႁိမ်းၼႃႈလိၼ် 105 လၵ်း ဢၼ်မီးၼႂ်းႁိမ်းမိူင်းယူႇ ၼႂ်းၸႄႈဝဵင်းမူႇၸေႊ ၸိူဝ်းၼၼ်ႉၼႆၵေႃႈ လၢတ်ႈႁႂ်ႈၸၢဝ်းၶိူဝ်းတဢၢင်း ဢၼ်ဢႃႇယုတဵမ်ယဝ်ႉ 18 ၸိူဝ်းၼၼ်ႉ ႁႂ်ႈမႃးႁၢပ်ႇထၢမ်းၵၢၼ်သိုၵ်းၼႂ်းၸုမ်း MNDAA ၵူဝ်းၵၢင်ႉ ဝႃႈၼႆၶႃႈ။ ဢၼ်ၼၼ်ႉတႄႉၵေႃႈ ဢမ်ႇၸႂ်ႈဝႃႈ ႁွင်ႉႁူၺ်းလၢႆလၢႆၵူၺ်း မီးလွင်ႈတဵၵ်းတဵင် လွင်ႈငိုတ်ႈပႃးၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝၢၼ်ႈၼမ်ႉႁွမ်ၶႃႈ ၼမ်ႉႁွႆၶႃႈ ၼမ်ႉႁွႆတႂ်ႈ ၼမ်ႉႁွႆၼိူဝ် မၢၼ်ႈမေႃႇ ၼမ်ႉတွင်း ဝူၺ်ႇလူႉ ၼမ်ႉဢုမ် ဝၢၼ်ႈၸိူဝ်းၼႆႉၼႆၶႃႈၼေႃႈ။ ၺႃးသိုၵ်းၵူဝ်းၵၢင်ႉၶဝ် ၶဝ်မိူဝ်းယွၼ်းဢဝ်သဵၼ်ႈမၢႆမူင်းႁူဝ်ႁိူၼ်း ၼႂ်းႁိူၼ်းၼႂ်းယေးႁေၵေႃႈ ၸႃႉဢႃႇယုတဵမ် 18 ယဝ်ႉ ၶိုၼ်ႈၼိူဝ်ၸိူဝ်းၼၼ်ႉ ႁႂ်ႈမႃးႁၢပ်ႇထၢမ်းၵၢၼ်သိုၵ်းၼႂ်းတပ်ႉၸုမ်း MNDAA ၵူဝ်းၵၢင်ႉၵႂႃႇ ဝႃႈၼႆၶႃႈ။ ၸွမ်းဝၢၼ်ႈဢၼ်လၢတ်ႈၵႂႃႇၸိူဝ်းၼႆႉတႄႉၵေႃႈ ၸွင်ႇတေပႃးပီႈၼွင်ႉတႆးႁိုဝ် ဢမ်ႇၼၼ်ၵေႃႈ ပဵၼ်ၸၢဝ်းၶိူဝ်းတဢၢင်းႁိုဝ်ၼႆၵူၺ်းတႄႉၵေႃႈ ၵူၼ်းပိုၼ်ႉတီႈတေႁူႉလိူဝ်ပိူၼ်ႈသုတ်းၼႆၶႃႈၼေႃႈ။ ၼႆႉၵေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈပဵၼ်ၵူၼ်းၼႂ်းယူႇၼႂ်းပိုၼ်ႉတီႈ ၸိူဝ်းၼၼ်ႉၼႆၵေႃႈ ၶဝ်ႈမႃးၶွမ်းမႅၼ်ႉပၼ်လႆႈၶႃႈၼႃႇ ဝႃႈလွင်ႈတၢင်းမၼ်းတႄႉတႄႉၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉတႄႉၵေႃႈ သိုဝ်ႇၶၢဝ်ႇသူၺ်ႇၽီႇမေႇ တႅမ်ႈဝႆႉၼင်ႇၼႆ။ ၼၢင်းယိင်းၵေႃႉၼိုင်ႈ ဢၼ်ပဵၼ်ၵူၼ်းပိုၼ်ႉတီႈ တီႈ 105 လၵ်းတႄႉၵေႃႈ လၢတ်ႈဝႃႈ ယၢမ်းတေႃႈလဵဝ် တီႈ 105 လၵ်း ၼႂ်းၸႄႈဝဵင်းမူႇၸေႊၼႆႉ ၽႅဝ်ၵႂႃႇတႂ်ႈမိုဝ်း MNDAA ၵူဝ်းၵၢင်ႉယဝ်ႉလႄႈ ယွၼ်ႉပိူဝ်ႈၼၼ် ၵူၼ်းမိူင်းဢၼ်ယူႇႁိမ်းႁွမ်းၼႆႉ ၼႂ်းပိုၼ်ႉတီႈႁိမ်းႁွမ်း 105 လၵ်းၼႆႉ တိုၼ်းတေလႆႈႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်း MNDAA ဝႃႈၼႆ ၸႃႉဢႃႇယု 18 ပီ တဵမ်ထူၼ်ႈယဝ်ႉၸိူဝ်းၼၼ်ႉ ဝႃႈၼႆၶႃႈ။ ၵူၺ်းၵႃႈ ၽႂ်လႂ်ၵေႃႈ ပႆႇႁတ်းၵႂႃႇပၼ်သဵၼ်ႈမၢႆၼႆၶႃႈၼႃႇ။ ယွၼ်ႉပိူဝ်ႈပဵၼ်ၸၢဝ်းၶိူဝ်းတဢၢင်းလႄႈ ႁဝ်းၶႃႈတေလႆႈထၢမ်တူၺ်းၸုမ်း TNLA ဢွၼ်တၢင်းၵွၼ်ႇၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ ၵူၼ်းမိူင်းတႄႉ ၸႃႉလႆႈသုၵ်ႉယုင်ႈ ၼႂ်းၵႄႈတင်းသွင်တပ်ႉၸုမ်းဢေႃႈ တေလႆႈဝႃႈၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈသုၵ်ႉယုင်ႈ ဢၼ်ပဵၼ်ယူႇယၢမ်းတေႃႈလဵဝ်ၼႆႉ ပၢင်တိုၵ်းပဵၼ်ယူႇယၢမ်းတေႃႈလဵဝ်ၼႆႉ ပၢင်တိုၵ်းတႄႉ ၵိုတ်းယိုတ်းၵႂႃႇယဝ်ႉသေတႃႉၼႆၵေႃႈ လွင်ႈဢုပ်ႇဢူဝ်း ငူပ်ႉငီႉၵၼ် ၼႂ်းၵႄႈသွင်တပ်ႉၸုမ်း ဢၼ်ၵႂႃႇႁူပ်ႉထူပ်းၵၼ် တီႈဝဵင်းလဝ်ႉၵၢႆႇၼႆႉၵေႃႈ ပႆႇလႆႈမီး ၶေႃႈတူၵ်းလူင်းသင်ဢွၵ်ႇမႃး ပႆႇလႆႈမီးၶၢဝ်ႇ ဢၼ်ယိုၼ်ယၼ်ဢွၵ်ႇမႃး တင်းသွင်ၽၢႆႇၶႃႈၼႃႇ။ တေလႆႈပႂ်ႉထွမ်ႇတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇလၢၵ်ႇလၢႆးႁူဝ်ၼိုင်ႈ ထႅင်ႈမိူဝ်ႈဝႃးၼႆႉၼႆၶႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶႃႈ ပိုၼ်ၽၢဝ်ႇဢွၵ်ႇမႃး ၶၢဝ်ႇလွင်ႈဝႃႈမီး ၸုမ်း AA လႄႈ ၸုမ်း TNLA ဢၼ်မီးဢဵၼ်ႁႅင်းမွၵ်ႈ 500 ၵေႃႉၼႆၶႃႈၼႃႇ လုၵ်ႈၸုမ်းရၶႅင်ႇ AA လႄႈ ၸုမ်းသိုၵ်း TNLA ၼႆၶႃႈၼေႃႈ ၵူၼ်းသိုၵ်းၼႂ်းသွင်တပ်ႉၸုမ်းၼႆႉ ၶဝ်ႈမိူဝ်းၶျႃႉလႅင်း တီႈၼႂ်းတိူင်းဝဵင်းလိူဝ်ႇၼႆၶႃႈၼႃႇ ႁူမ်ႈပႃးၵၼ်တင်း MDY PDF ၼႆၶႃႈၼေႃႈ ၸုမ်းမၼ်းတလေး PDF ၶဝ်ၵေႃႈပႃးၼႆၶႃႈ ဢဵၼ်ႁႅင်းမီးယူႇတင်းမူတ်းမူတ်း 506 ၵေႃႉၼႆၶႃႈၼေႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈၼင်ႇၼႆ ၵူၺ်းၵႃႈဝႃႈ ၸွင်ႇမၼ်းပဵၼ်လွင်ႈတႄႉႁႃႉၼႆတႄႉၵေႃႈ ဢၼ်ၼႆႉတႄႉၵေႃႈ ဢမ်ႇလႆႈႁူႉၶႃႈၼႃႇ။ ၶႅပ်းႁၢင်ႈမၼ်းတႄႉၵေႃႈ ဢွၵ်ႇမႃးယူႇၼႂ်းၵႃႈၶႅပ်းႁၢင်ႈ ဢၼ်ၶဝ်ပိုၼ်ၽႄႈမႃးၸိူဝ်းၼၼ်ႉၵေႃႈ တေမီးႁၢင်ႈ ၵူၼ်းသိုၵ်း ဢၼ်သႂ်ႇသိူဝ်ႈၶူဝ်း TNLA ၵေႃႈမီး သႂ်ႇၶူဝ်းသိုၵ်း AA ၵေႃႈမီး သႂ်ႇၶူဝ်းလၢႆး ဢၼ်ၸုမ်းပႆႇႁူႉၽၢႆႇၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ၶႅပ်းႁၢင်ႈၸိူဝ်းၼၼ်ႉ ပီႈၼွင်ႉၶဝ်ၵေႃႈ တေလႆႈႁၼ်ယူႇၼႂ်းသိုဝ်ႇၶၢဝ်ႇမၢၼ်ႈ လၢႆလၢႆႁူဝ် ၵေႃႈလူင်းဝႆႉယူႇၼႆၶႃႈၼႃႇ။ ၼႆႉတႄႉၵေႃႈ လႆႈဝႃႈလၢၵ်ႇလၢႆး ဢမ်ႇၼၼ်ၵေႃႈ မၼ်းပဵၼ်ၽီမိုဝ်းမၢၼ်ႈ တိုၼ်းတင်ႈၸႂ်ပိုၼ်ၽၢဝ်ႇ ႁႂ်ႈပဵၼ်လွၵ်းလၢႆးလဵၼ်ႈၵၢၼ်မိူင်း ၵၢၼ်သိုၵ်းၶဝ်ႁူဝ်ၼိုင်ႈၼႆ တႄႉၵေႃႈ ဢမ်ႇပႆႇလႆႈႁူႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ 506 ၵေႃႉၵေႃႈ ဢမ်ႇၸႂ်ႈဝႃႈငၢႆႈငၢႆႈၼႃႇၵေႃႈၶႃႈၼႃႇ။ ၶျႃႉလႅင်းလႄႈ ၵႂႃႇၸူးတပ်ႉသိုၵ်းမၢၼ်ႈၼႆႉ ၶဝ်ၵေႃႈယိၼ်းၸူမ်းႁပ်ႉတွၼ်ႈဢဝ်ဝႃႈၼႆၶႃႈ။ ယဝ်ႉၵေႃႈ မီးၶၢဝ်ႇထႅင်ႈႁူဝ်ၼႆႉၶႃႈ လႆႈငိၼ်းသဵင်မၢၵ်ႇတႅၵ်ႇ ႁိမ်းဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈၼႆလႄႈ ၵူၼ်းမိူင်းၵမ်ႈၽွင်ႈ ဢွၼ်ၵၼ်တူၵ်းၸႂ်သေ ငိူင်ႉပၢႆႈထႅင်ႈၼႆၶႃႈၼႃႇ။ ၼႂ်းဝၼ်းထီႉ 18 ၵၢင်ၼႂ်လႄႈ ၼႂ်းဝၼ်းထီႉ 19 ၵၢင်ၼႂ် မွၵ်ႈ 8 မူင်းၸိူဝ်းၼႆႉၼႆၶႃႈ ႁိမ်းပၢင်သဝ်း တပ်ႉ TNLA ဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈ လႆႈငိၼ်းသဵင် သဵင်မၢၵ်ႇတႅၵ်ႇ 2 ဝၼ်းထပ်းၵၼ်လႄႈ ၵူၼ်းမိူင်းဢၼ်ယူႇၼႂ်းဝၢၼ်ႈဢီႇၼၢႆး ဢွၼ်ၵၼ်တူၵ်းၸႂ်လႄႈ တိုၼ်ႇၼႄ ပၢႆႈၵႂႃႇယူႇၼႂ်းသူၼ်ၼႂ်းႁႆႈ။ လွင်ႈသဵင်ၽူင်းတႅၵ်ႇၼႆႉၵေႃႈ မၼ်းတေလုၵ်ႉတၢင်းၵဵတ်ႉလၢၼ်ႇ TNLA ပၵ်းသဝ်းဝႆႉၼၼ်ႉ မေႃးလင်မႃးဝႃႈၼႆၶႃႈ။ ၵူဝ်ပဵၼ်ပၢင်တိုၵ်းၵၼ်ၼႆလႄႈ ႁဝ်းၶႃႈၵေႃႈ ဢွၼ်ၵၼ်ၵႂႃႇပၢႆႈၽေးဝႆႉၼႂ်းႁႆႈႁဝ်းၶႃႈ ဢမ်ႇႁတ်းယူႇတီႈႁိူၼ်းၼႆၼႃႇ။ ဝၢၼ်ႈဢီႇၼၢႆးၼႆႉ မီးၼိူဝ်သဵၼ်ႈတၢင်းလႃႈသဵဝ်ႈ ၵႂႃႇၼမ်ႉတူႈၼႆၶႃႈၼေႃႈ။ ဝဵင်းၼမ်ႉတူႈၼႆႉၵေႃႈ ယၢမ်းတေႃႈလဵဝ် မီးတႂ်ႈမိုဝ်း TNLA ၶဝ်ၵုမ်းၵမ်ဝႆႉၼႆၶႃႈၼေႃႈ။ လိူဝ်ၼၼ်ႉ ဢမ်ႇဢႃးလႃး သိုၵ်းၵူဝ်းၵၢင်ႉၵမ်ႈၽွင်ႈၵေႃႈမီး ဝႃႈၼႆၶႃႈၼႃႇ တီႈဝၢၼ်ႈဢီႇၼၢႆးၼႆႉ။ ယွၼ်ႉပိူဝ်ႈၼၼ်လႄႈ လႆႈၵူဝ်တင်းသွင်ၽၢႆႇ ၵူၼ်းမိူင်းၼႆႉၵေႃႈ မွင်းႁႂ်ႈပုင်ႇပုင်ႇပၢင်ႇပၢင်ႇမႃးၵေႃႈ ဢွၼ်ၵၼ်ပၢႆႈၼၼ်ႉၶႃႈၼႃႇၼေႃႈ။ ထႅင်ႈၽၢႆႇၼိုင်ႈၵေႃႈ တူၺ်း TNLA ၶဝ် ၶုတ်းလုၵ်းၶုတ်းထႅင်ႈဝႆႉႁေ ဢမ်ႇဢႃးလႃး တေလႆႈဝႃႈ ၶဝ်မိူၼ်ၼင်ႇႁၢင်ႈႁႅၼ်းဝႆႉ တႃႇတေၶၢမ်ႇတိုၵ်းၼၼ်ႉၶႃႈၼႃႇ။ ၼႂ်းဝၢၼ်ႈၼႂ်းသူၼ်ၸိူဝ်းၼႆႉမႃးၼႆၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈတိူဝ်းၵူဝ်မႃးၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ တီႈဝၢၼ်ႈဢီႇၼၢႆးၼႆၶႃႈၼေႃႈ။ တင်းမူတ်းမူတ်းၼႆႉၵေႃႈ ပဵၼ်ၶၢဝ်ႇ သျႄးၽိမ်ႇမေႇ တႅမ်ႈဝႆႉၶႃႈၼႃႇ။ ဢၼ်ၶႃႈလူၵႂႃႇၼႆႉ ၵေႃႈၼႆႉ ႁဝ်းၶႃႈၵႂႃႇတူၺ်းတၢင်ႇႁူဝ်ၽွင်ႈ။ ဝၼ်းမိူဝ်ႈၼႆႉၵေႃႈ လႆႈဝႃႈပဵၼ်ဝၼ်းလွင်ႈယႂ်ႇဝၼ်းၼိုင်ႈၼႆၶႃႈၼႃႇ။ သၽႃးမိူင်းႁူမ်ႈတုမ်မျၢၼ်ႇမႃႇ ပိုတ်ႇၽုၺ်ႇၵႂႃႇယဝ်ႉၼႆၶႃႈၼေႃႈ ၵမ်းထူၼ်ႈသၢမ်။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထူၼ်ႈႁႃႈၼႆၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ တေလိူၵ်ႈတင်ႈၸွမ်ၸိုင်ႈလူင်မိူင်းႁူမ်ႈတုမ်မျၢၼ်ႇမႃႇ ယဝ်ႉၵေႃႈ တေလိူၵ်ႈထႅင်ႈ ၵႅမ်ၸွမ်ၸိုင်ႈၼႆၶႃႈၼေႃႈ။ ၵႅမ်ၸွမ်ၸိုင်ႈမၢႆၼိုင်ႈ လႄႈ ၵႅမ်ၸွမ်ၸိုင်ႈမၢႆသွင်ၼႆၶႃႈၼႃႇ။ တူႉတမတတဵတ်ႉ လႄႈ တူႉတမတၼိတ်ႉၼႆၵေႃႈ တေလိူၵ်ႈပႃးၼႆၶႃႈ ၼႂ်းဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ၶၢဝ်ႇလၢၵ်ႇလၢႆးၼႆၶႃႈၼႃႇ။ ၵူၺ်းၵႃႈဝႃႈ ၸွင်ႇတေလၢၵ်ႇလၢႆးတႄႉယူႇၶႃႈ။ ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ လိူဝ်ႁႂ်ႈၶိင်းမိၼ်းဢွင်ႇလၢႆႇယဝ်ႉ ၸွင်ႇတေပဵၼ်ၽႂ်လႆႈတင်းတၢင်ႇၵေႃႉႁႃႉ ႁဝ်းၶႃႈတေလႆႈပႂ်ႉတူၺ်းထႅင်ႈၵွၼ်ႇၶႃႈၼႃႇ။ ယၢမ်းတေႃႈလဵဝ်တႄႉၵေႃႈ ၶဝ်တိုၵ်ႉၽုၺ်ႇသၽႃးႁေၵေႃႈ ၽွင်း တေလႆႈဝႃႈ လိူၵ်ႈတင်ႈၶိုၼ်ႈ ၸွမ်ၸိုင်ႈၵေႃႉမႂ်ႇၼၼ်ႉၶႃႈၼႃႇၼေႃႈ။ ၶၢဝ်ႇတႄႉၵေႃႈ ပႆႇလႆႈဢွၵ်ႇမႃးသင်ၶႃႈ ႁဝ်းၶႃႈတေလႆႈပႂ်ႉတူၺ်းၵွၼ်ႇ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ မိူဝ်ႈဝႃးတႄႉၵေႃႈ ဢမ်ႇပေႃးႁၼ်ပႅၵ်ႇပိူင်ႈသင်ၵႃႈႁိုဝ်ၼႆၶႃႈၼေႃႈ။ တေမီးယူႇ 1,720,000 ၼႆၶႃႈၼႃႇ 1 ၵျၢတ်ႈ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ။ ယဝ်ႉၵေႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈ ယၢမ်းတေႃႈလဵဝ်ၼႆႉ ယွၼ်ႉပိူဝ်ႈၼမ်ႉမၼ်းၸၢၵ်ႈႁႃယၢပ်ႇႁႃသိုဝ်ႉလႄႈ ၶၼ်ၼမ်ႉမၼ်းၵေႃႈၶိုၼ်ႈ။ ယွၼ်ႉပိူဝ်ႈၼၼ်လႄႈ လူတ်ႉၵႃးလႅင်းၵႃး ဢၼ်ဢွၵ်ႇတၢင်း ဢွၵ်ႇတႃႈဢွၵ်ႇတၢင်း တၢင်ႇပီႈၼွင်ႉၵူၼ်း ဢွၵ်ႇမိူင်း ဢွၵ်ႇလႄႇတီႈၼိုင်ႈယဝ်ႉတီႈၼိုင်ႈ ၸိူဝ်းၼႆႉတႄႉၵေႃႈ တႄႇၸၢၵ်ႈၶၢႆၶိုၼ်ႈမႃးၼၼ်ႉၶႃႈၼႃႇ။ တူဝ်ၵႃးၶႃႈၼေႃႈ ဝႂ်လူတ်ႉၵႃးၸိူဝ်းၼႆႉၶႃႈၼႃႇ ၶိုၼ်ႈမႃးတႄႉတႄႉဝႃႈဝႃႈၼႆၶႃႈ။ မိူဝ်ႈတၢင်းၼႆႉ မိူင်းၸႄႈၼႃး ဝဵင်းလိူဝ်ႇၼႆၶႃႈၼႃႇ မီးၸႄႈၼႃး မၼ်းတလေးၶႃႈ။ မိူင်းၸႄႈၼႃးၼႆႉ ဝဵင်းလိူဝ်ႇ မိူဝ်ႈတၢင်းၼႆႉ တေမီး 170,000 ၼႆၶႃႈ။ ယၢမ်းတေႃႈလဵဝ် ၶၢႆယူႇ 200,000။ တႃႈၵုင်ႈလႄႈ ဝဵင်းလိူဝ်ႇၼႆၶႃႈ မိူဝ်ႈတၢင်းၼႆႉ 28,000 မိူဝ်ႈလဵဝ်သမ်ႉပဵၼ်ၵႂႃႇ 30,000 35,000။ တႃႈၵုင်ႈ ဝဵင်းလိူဝ်ႇ VIP ၶႃႈၼေႃႈ မိူဝ်ႈတၢင်းၼႆႉပဵၼ် 40,000 ယၢမ်းတေႃႈလဵဝ်ၼႆႉ ထိုင်ၵႂႃႇ မွၵ်ႈ 50,000 ၼေႃႈ ၼႆၶႃႈၼေႃႈ။ ၼႆႉၵေႃႈပဵၼ် ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ ၼႂ်းမိူင်းတႆးႁဝ်းၶႃႈတႄႉၵေႃႈ ႁူဝ်သႅၼ်မၼ်းလၢႆလၢႆၼႆၶႃႈၼေႃႈ။ ဝၼ်းၼိုင်ႈ ၶႃႈလႆႈႁၼ် လူတ်ႉလႅင်းၵႃး လုၵ်ႉဝဵင်းတႃႈၶီႈလဵၵ်း မိူဝ်းမိူင်းတႆးပွတ်းႁွင်ႇၼႆႉ ၵႃႈလႂ်လႂ်ၵေႃႈပဵၼ် ႁူဝ်သႅၼ်မၼ်းလၢႆလၢႆၼႆၶႃႈၼႃႇ။ မိူင်းတႆးႁဝ်းၶႃႈတႄႉၵေႃႈ လွင်ႈယၢပ်ႇၵိုတ်းမၼ်း တေတိူဝ်းၼမ်လိူဝ်သေပိူၼ်ႈ ၵဵတ်ႉလၢၼ်ႇၵေႃႈၼမ်ၸွမ်းတၢင်း ၸႅတ်ႈထတ်းၵေႃႈႁၢဝ်ႈႁႅင်း လိူဝ်ၼၼ်ႉဢမ်ႇဢႃးလႃး မိူင်းၼႆႉဢမ်ႇပၼ်ၵႂႃႇ ၼႃႈတီႈဢၼ်ပုၼ်ႉဢၼ်ၼႆႉၼႆႉ လႆႈဢွမ်ႈလႆႈဢူၺ်း လႆႈၵူင်ႉလႆႈၵူၺ်းႁေၵႂႃႇလႄႈ ၵႃႈၶၼ်မၼ်းၵေႃႈ တေတိူဝ်းမႅၼ်ႈၼမ်လိူဝ်သေပိူၼ်ႈၼၼ်ႉၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼႃႇ။ ၶၢဝ်ႇၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈၼႆႉတႄႉၵေႃႈ မၼ်းပႆႇဢွၵ်ႇမႃး ၽွင်းယၢမ်းလဵဝ်ၼႆႉ ၶဝ်တိုၵ်ႉလိူၵ်ႈယူႇၼႆၶႃႈၼေႃႈ။ ၶၢဝ်ႇၵေႃႈ ပႆႇပေႃးမီးသင်ၶႃႈၼႃႇ၊ တေမီးမွၵ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းၶႃႈၼႃႇ။ ၶၢဝ်ႇလီတွၼ်ႈတႃႇပီႈၼွင်ႉၵဵင်းမႆႇႁဝ်းၶဝ်တႄႉၵေႃႈ မိူဝ်ႈၵႆႈၶႃႈလႆႈသျႄးပၼ်လိင်ႉဢၼ်ၼိုင်ႈၼႆၶႃႈၼႃႇ။ ပေႃးၶႃႈတေၶႂ်ႈတိူမ်းၼမ်ႉမၼ်းၼႂ်းဝဵင်းၵဵင်းမႆႇၼႆၸိုင် ႁဝ်းၶႃႈယူႇႁိမ်းလႂ်ပွၵ်ႉလႂ် ၶဝ်ႈႁႃတူၺ်းလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈယူႇပွၵ်ႉၼႆႉ ၼႂ်းမိူင်းၶူးမိူင်းၼႆၵေႃႈ ပေႃႉတူၺ်းၶႃႈၼႃႇ။ မၼ်းတေဢွၵ်ႇမႃးၶႃႈဝႃႈ ၼမ်ႉမၼ်းၸၢၵ်ႈၼႆႉ မီးဢမ်ႇမီးဝႆႉတႃႇႁဝ်းထႅမ် တႃႇႁဝ်းတိူမ်းၼႆၶႃႈၼေႃႈ။ ၸႅတ်ႈတူၺ်းလႆႈဢွၼ်တၢင်းၼႆၶႃႈၼႃႇ။ တႃႇဢွၵ်ႇတၢင်းၵေႃႈ ၶဝ်ႈၸႅတ်ႈတူၺ်းလႆႈ ႁဝ်းၶႂ်ႈထႅမ်ၵႃႈလႂ်ၼႆၼေႃႈ။ လွင်ႈတၢင်းၸိူဝ်းၼႆႉ လႆႈဝႃႈၶိုတ်းၵပ်းမႃးတႄႉတႄႉၼႆၶႃႈၼႃႇ။ ၶႃႈသျႄးဝႆႉလိင်ႉမၼ်းၼႂ်းပဵတ်ႉၶႃႈ ၼၼ်ႉၶဝ်ႈမိူဝ်းပၼ်ႁႅင်းလႆႈၶႃႈၼႃႇ။ ယိၼ်းလီယိၼ်းၸူမ်း။